မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၵူၼ်းၼွၼ်းလိုၵ်ႉ ႁူပ်ႉၺႃးၵၼ်တပ်း ၼႃႇ ၵူၼ်းၼွၼ်းလိုၵ်ႉ ၵူၼ်းၼွၼ်းလိုၵ်ႉမိူၼ်ၵၼ် ႁူပ်ႉၺႃးၵၼ်ၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢႃးတိတ်ႉ ၼႃႇ မိူဝ်ႈၽုၵ်ႈပိူၼ်ႈၵေႃႈ ပိူၼ်ႈႁဵတ်းၵၢၼ်ႁဵတ်းငၢၼ်း ဝၼ်းဢႃးတိတ်ႉ ဝၼ်းသဝ် လိုဝ်ႈၵၢၼ်လိုဝ်ႈငၢၼ်း ၶမ်ႈၼႆႉၼွၼ်းလိုၵ်ႉၼေႃႈ။ ၼွၼ်းလိုၵ်ႉၶႃႈ ၼွၼ်းလိုၵ်ႉၶႃႈ ပေႃႈမႄႈပီႈၼွင်ႉၶႃႈ။ ပေႃးၼွၼ်းလိုၵ်ႉၵေႃႈ ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီ ၸႂ်ႉၶၢဝ်းယၢမ်းတူဝ်ႈတၼ်း ႁႂ်ႈပဵၼ်ၽွၼ်းလီ။ တၼ်းၶၢဝ်းယၢမ်းလႂ်ၵေႃႈ ဢွၵ်ႇမႃးၶၢဝ်းယၢမ်းၼၼ်ႉ။ ႁၵ်ႉၵူႈၵေႃႉၶႃႈ ႁၵ်ႉၵူႈၵေႃႉ ႁၵ်ႉပေႃႈမႄႈပီႈၼွင်ႉ ႁၵ်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၵူႈၵေႃႉလႆႈၸႂ်ႉမၢႆၽူင်းဢၼ်လီ ႁႂ်ႈၵူႈၵေႃႉ လႆႈၸႂ်ႉမၢႆၸၢၵ်ႈလၢတ်ႈဢၼ်လီၶႃႈၼေႃႈ။ မိူဝ်ႈၼႆႉမီးႁႅင်းၸႂ်ၶႃႈ မိူဝ်ႈၼႆႉမီးႁႅင်းၸႂ် ႁႅင်းၸႂ် ပီႈၼွင်ႉလၢႆးၶႃႈ သိုပ်ႇၽူင်းမႃး ပီႈၼွင်ႉလၢႆးၶႃႈ ပိူၼ်ႈသိုပ်ႇၽူင်းမႃး ပိူၼ်ႈဝႃႈ ၸူမ်းဝႃႈၸူမ်းဢႃႉ လုင်းသြႃႇမိူင်းလီ ဢွၵ်ႇမႃးလၢတ်ႈပၼ်ႁဝ်း ႁဝ်းၸူမ်းဝႃႈၸူမ်းဢႃႉ ႁဝ်းလႆႈႁူႉတီႈပွင်ႇမၼ်း ႁဝ်းလႆႈႁူႉတီႈပွင်ႇမၼ်း ႁဝ်းၸူမ်းဝႃႈၸူမ်းဢႃႉ ထူဝ်းမႃးသူးတွင်းႁႂ်ႈလုင်းသြႃႇမိူင်းလီ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း မီးဢဵၼ်မီးႁႅင်း မီးပိင်ႇၺႃႇ ၶိုၼ်ႈယႂ်ႇမႂ်ႇသုင်ၶႃႈ ၼႆဝႃႈ။ သႃႇထုၶႃႈ သႃႇထု။ သူၸဝ်ႈပၼ်ၽွၼ်းမႃး ၶႃႈၵေႃႈၸူမ်းၼႃႇ ၸူမ်းတႄႉတႄႉၶႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉထၢမ်မႃးၼေႃႈ ပေႃးတေဢုပ်ႇလူမ်းၼမ်တႄႉ ပေႃးမီးၶၢဝ်းယၢမ်းၼႃႇ ၼႅတ်ႈတူၺ်းၵၼ် ၼႅတ်ႈတူၺ်း ၼႅတ်ႈလၢတ်ႈၵၼ်ၼေႃႈ။ 09403745066 ၼႃႇ။ ဢၼ်ၼႆႉမၼ်းလီၶႃႈ 40 ၵေႃႈဢမ်ႇလီ 03 ၵေႃႈဢမ်ႇလီ 37 ၵေႃႈဢမ်ႇလီ 06 ၵေႃႈဢမ်ႇလီၼႃႇ။ ဢၼ်ၼႆႉဢမ်ႇလီၶႃႈၼေႃႈ ဢဝ်ပႅတ်ႈႁႂ်ႈၼေႃႈ။ 06 ၼႆႉပိူၼ်ႈၸင်းၼႃႇ 06 ၼႆႉပိူၼ်ႈၼပ်ႉထိုဝ်ႁဝ်း 06 ၼႆႉပိူၼ်ႈမႃးထဝ်ႈပဵၼ်ၵူၼ်းၼႃႇ 06 ၼႆႉၼႃႇ ပိူၼ်ႈႁၵ်ႉႁဝ်း ပိူၼ်ႈတူၺ်းထိုင်ႁဝ်းၵူၺ်း ယဝ်ႉၵေႃႈမီးဢမ်းၼၢတ်ႈႁႃႉ။ ယဝ်ႉၵေႃႈ 3773 ၼႆႉ ၵႆႉၺႃးၵႃးၽႃႇ လူတ်ႉၽႃႇ ၺႃးၽေး ၺႃးၽႆး ၽေးၼမ်ၼႃႇၶႃႈ 37 ၼႆႉ။ ယဝ်ႉၵေႃႈ 03 ၼႃႇ 03 ၼႆႉၵေႃႈ ယေႃးၵႃႇၼမ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢဝ်ပႅတ်ႈႁႂ်ႈၼေႃႈ။ ထႅင်ႈၵေႃႉၶႃႈၼေႃႈ တူၺ်းထႅင်ႈၵေႃႉ 0946296412 ၼႃႇ။ ဢၼ်ၼႆႉ 1221 ၼႆႉၵေႃႈ တၢင်းႁၵ်ႉဢမ်ႇလီၶႃႈ တၢင်းႁၵ်ႉဢမ်ႇလီၶႃႈ။ 1221 ၼႆႉ ပိူၼ်ႈႁၵ်ႉႁဝ်းၶႃႈ ပိူၼ်ႈဝႃႈ 1221 ၼႆႉ ပဵၼ်ၵူၼ်းယွင်ႇၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈၼေႃႈ ဢဝ်ပႅတ်ႈႁႂ်ႈ 0877894561။ ဢူဝ်ႈ ဢၼ်ၼႆႉလီတႄႉတႄႉၶႃႈ ဢၼ်ၼႆႉလီတႄႉတႄႉၶႃႈၸဝ်ႈ လီတႄႉတႄႉၶႃႈ။ 0877894561 ဢၼ်ၼႆႉလီတႄႉတႄႉၶႃႈၼႃႇ လီတႄႉလီဝႃႈ လီတႄႉလီဝႃႈၶႃႈၼႃႇ လီတႄႉတႄႉၶႃႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ၶႃႈဢေႃႈ။ 0947486456 ၼႃႇ 0947486456 ဢၼ်ၼႆႉလီၶႃႈ။ 0945968743 ၼႃႇ 0945968743 ၼႃႇ ဢၼ်ၼႆႉ ပေႃးမီး 8778 ၼႆႉ ပွင်ႇဝႃႈလီဢႃႉၼႃႇ။ 0921399014 ၼႃႇ ဢၼ်ၼႆႉဢမ်ႇလီၶႃႈ။ 1221 ၵေႃႈဢမ်ႇလီ 1331 ၵေႃႈဢမ်ႇလီ ယဝ်ႉၵေႃႈ 0110 ၵေႃႈဢမ်ႇလီ ဢမ်ႇလီၶႃႈ။ ဢၼ်ၼႆႉ ပႅတ်ႈႁႂ်ႈၼေႃႈ။ 0619754946 ၼႃႇ ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 06175228987 ဢၼ်ၼႆႉ မင်းၵွၼ်းၵေႃႈပဵၼ် ႁူင်ၵေႃႈပဵၼ် ၼူၵ်ႉႁၢင်ႇသႃႇၵေႃႈမီး ၼၵႃးၵေႃႈမီး ဢၼ်ၼႆႉလီဢႃႉၼႃႇ။ 0617528987 ဢၼ်ၼႆႉလီတႄႉတႄႉၶႃႈၼႃႇ။ တူၺ်းထႅင်ႈၵေႃႉၶႃႈ 0896339566 ဢူဝ်ႈ ၼႆႉၶႅမ်ႉၵႃႈၼေႃႈ ၶႅမ်ႉၵႃႈဢေႃႈ လီၶႃႈၼႆႉ လီတႄႉတႄႉၶႃႈ။ 0896339566 ဢၼ်ၼႆႉ လီတႄႉတႄႉၶႃႈ လီၶႅမ်ႉ လီၵေႃႈလီ ၶႅမ်ႉၵေႃႈၶႅမ်ႉၶႃႈ။ 0994098699 ၼေႃႈ ၵေႃႈ ပေႃးႁႂ်ႈလီတႄႉတႄႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးႁႂ်ႈလီတႄႉတႄႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ တူၺ်းထႅင်ႈၵေႃႉၶႃႈ။ 061 914 3686။ ဢၼ်ၼႆႉလီၶႃႈ လီၶႃႈ။ 0811 791583 ၼႃႇ။ 0811 791583။ ဢၼ်ၼႆႉဢဝ်ထိုမ်ႈပႅတ်ႈလႄႈၼႃႇ ယႃႇပေၸႂ်ႉလႃႈ ဢၼ်ၼႆႉဢဝ်ထိုမ်ႈပႅတ်ႈလႄႈ။ 0811 791 5883 ၼႃႇ ဢဝ်ပႅတ်ႈႁႂ်ႈထိုမ်ႈပႅတ်ႈလႄႈ ဢမ်ႇလီ ဢမ်ႇလီၶႃႈ။ 088 575 4607။ ဢၼ်ၼႆႉလီၶႃႈ။ ဢမ်ႇၸႂ်ႈ ဢမ်ႇၸႂ်ႈ ဢၼ်ၼႆႉၵၼ်ႇတေႃးၶႃႈ။ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 088 575 4607။ ဢၼ်ၼႆႉဢဝ်ပႅတ်ႈႁႂ်ႈ ဢမ်ႇလီၶႃႈ ဢၼ်ၼႆႉဢမ်ႇလီသေဢိတ်းၶႃႈၼႃႇ။ ဢမ်ႇလီလႃးလႃးၶႃႈ 607 ၼႆႉ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ သၢႆၼမ်ႉပွင် သၢႆၼမ်ႉပွင် လႅင်းသၢမ်လၢဝ်ၼႃႇ။ ဢၼ်ၼႆႉ မၢႆၽူင်းၸဝ်ႈၼႆႉ မၼ်းလီၼႃႇ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ။ 062 796 3696။ ဢၼ်ၼႆႉမၼ်းမီး 27 ၼႃႇ ပေႃးမီး 27 72 ၼႆႉ မၼ်းမီးငိုၼ်းၶႃႈၼႃႇ။ 27 72 ၼႆႉ မၼ်းမီးငိုၼ်းၶႃႈၼႃႇ။ 091 516 8309။ ဢၼ်ၼႆႉဢမ်ႇလီၶႃႈ မီး 30 ၼႃႇ 30 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇ။ 061 952 3286။ ဢၼ်ၼႆႉလီၶႃႈ လီတႄႉတႄႉၼႃႇ ၼႃႇ လီတႄႉတႄႉ။ 061 952 3286။ ဢၼ်ၼႆႉလီတႄႉတႄႉၶႃႈ လီတႄႉၶႃႈ လီတႄႉလီဝႃႈၼေႃႈ။ 061 952 3286 ၼႃႇ သၢမ်ၵမ်းဢႃႉ။ 091 449 7168။ ဢူဝ်ႈ ဢၼ်ၼႆႉ ၽႂ်မီး 168 ၼႆႉ ပဵၼ်သထေးၼႆႉ 168 ၼႆႉ 1 ပွင်ႇဝႃႈပဵၼ်ထီႉၼိုင်ႈ၊ 6 ပွင်ႇဝႃႈငၢႆႈ၊ 8 ပွင်ႇဝႃႈသထေးၼႃႇ။ 168 ၼႃႇ။ 091 449 7168 ၼႃႇ။ 7117 ၼႆႉ ႁဵတ်းၵၢၼ်ၵႃႉၼႃႇ။ မိူင်းၵျႃႇပၢၼ်ႇ မိူင်းသိင်ႇၵႃႇပူဝ်ႇၼႆႉ ပိူၼ်ႈဝႃႈ 71 ၼႆႉ ၵႃႈလိူဝ်ပိူၼ်ႈၼႃႇ။ မိူင်းၶႄႇသမ်ႉ 168 168 ၵႃႈလိူဝ်ပိူၼ်ႈ မိူင်းၶႄႇၼႃႇ။ မိူင်းထႆးသမ်ႉ 789 ၼႃႇ 789 ၵႃႈလိူဝ်ပိူၼ်ႈၼႃႇ။ ႁဵတ်းသင်လႄႈ ၵႃႈလိူဝ်ပိူၼ်ႈၼႃႇ။ 7 ၼႆႉ ပွင်ႇဝႃႈၵႆႉၼႃႇ၊ 8 ၼႆႉ ပွင်ႇဝႃႈသထေးၼႃႇ၊ 9 ၼႆႉ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ၸွႆႈထႅမ်ၼၼ်ႉၼႃႇၼေႃႈ ၸဝ်ႈဝၢင်းၵႃႈၼႃႇၼေႃႈ။ တူၺ်းထႅင်ႈၵေႃႉၶႃႈ။ 062 259 2176။ ဢၼ်ၼႆႉဢမ်ႇလီၶႃႈ။ 21 ၵေႃႈဢမ်ႇလီ 76 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ 062 259 2176 ၼႃႇ။ 76 67 ၼႆႉ ပွင်ႇဝႃႈမွႆးလူင်ဢႃႈ ၽၢၼ်ၼႃႇၼႃႇ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ယူႇၵေႃႉတီႈၵေႃႉတၢင်းၸိူင်ႉၼႆ ၽူဝ်မေးၵေႃႈလႆႈၽၢတ်ႇလႆႈယၢၼ်ၵၼ်၊ ၵေႃႉႁၵ်ႉၵၼ်ၵေႃႈလႆႈၽၢတ်ႇလႆႈယၢၼ်ၵၼ်။ ပေႃးပဵၼ်ၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃးၼႆ ပေႃးၵၢၼ်မၢၵ်ႈမီးၶိုၼ်ႈ ၵူၼ်းသမ်ႉတၢႆပႅတ်ႈၼႆၼႃႇ။ ပေႃးၼၼ်ၼႃႇ 76 ၼႆႉ ယႃႇပေၸႂ်ႉၼႃႇ၊ 76 67 ၼႆႉ ယႃႇပေၸႂ်ႉၶႃႈၼႃႇ။ တူၺ်းထႅင်ႈၵေႃႉၶႃႈၼေႃႈ။ 062 835 0858 ၼႃႇ။ ဢၼ်ၼႆႉတႄႉ မၼ်းပႆႇၶႅမ်ႉ၊ ပေႃးၶႅမ်ႉၼႆ 0 လူဝ်ႇလႆႈမီးတူဝ်လဵဝ်ၵူၺ်းၼေႃႈ။ ပေႃးၶႅမ်ႉ လူဝ်ႇလႆႈမီးတူဝ်လဵဝ်ၵူၺ်း 0။ 094 328 6852။ ဢၼ်ၼႆႉလီၶႃႈ လီၶႃႈ။ 099 409 8699 ၼႃႇ။ ၼၼ်ႉၼႆႉၵေႃႈ တေႃႇတေႃႇၸႂ်ႉလႆႈယူႇ။ ၵူၺ်းၵႃႈ ပေႃးထၢမ်ဝႃႈၸွင်ႇၶႅမ်ႉၼႆၵေႃႈ မၼ်းၶႅမ်ႉ၊ ပေႃးထၢမ်ဝႃႈၸွင်ႇလီ ဢမ်ႇလီၵေႃႈ ပေႃးဝႃႈ ပေႃးဢၼ်တီႈလီၼႆႉ 0 လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈမၢႆၽူင်းလီၼႆႉ 0 လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ပေႃးပဵၼ်မၢႆၽူင်းလီလီၼႆႉ 0 လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇၶႃႈဢေႃႈ။ ပေႃးဝႃႈပဵၼ်မၢႆၽူင်းလီ 0 လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈဢေႃႈ ၼႃႇၶႃႈဢေႃႈ ၼႃႇ။ ၶႃႈႁဝ်းပၵၢတ်ႇၵႂႃႇဝႃႈ ၼႃႇ ပေႃးပဵၼ်မၢႆၸၢၵ်ႈလၢတ်ႈဢၼ်လီၼႆႉ သုၼ်မၼ်းတေလႆႈမီးတူဝ်လဵဝ်ၵူၺ်းၶႃႈ ၼႆၶႃႈၼေႃႈ။ ယိၼ်းၼေႃႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယိၼ်းၶႃႈၼေႃႈ။ 0989941971။ ဢၼ်ၼႆႉၵေႃႈ ၶႅမ်ႉၶႃႈ လီၶႃႈ လီၶႃႈ။ ဢၼ်ၼႆႉ ၸိူဝ်းၼႆႉၵေႃႈ လီၶႃႈ။ 0617948223။ ဢၼ်ၼႆႉၵေႃႈ လီၶႃႈ လီၶႃႈ။ 898889789။ ဢူဝ်ႈ ၶႅမ်ႉၵႄႈ လီၵႄႈ ၼႃႈ။ 898889789 ၼေႃႈ။ ၶႅမ်ႉၵႄႈ ၶႅမ်ႉၵႄႈ လီၵႄႈ ၶႅမ်ႉၵႄႈ လီၵႄႈၶႃႈ။ လီတႄႉတႄႉၶႃႈ လီတႄႉ ၼႃႈ လီတႄႉတႄႉၶႃႈ။ 0808978835 ၼႃႈ။ ပေႃးဝႃႈ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆ သုၼ်မၼ်းတေလႆႈမီးတူဝ်လဵဝ်ၵူၺ်းၶႃႈဢေႃႈ ၼႃႈ။ ပၵၢတ်ႇထႅင်ႈၵမ်း ပေႃးဝႃႈ ၶႂ်ႈဝႃႈ မၢႆၽူင်းၸွင်ႇလီႁႃႉၼႆၼႃႈ ပေႃးလီၼႆ သုၼ်တေလႆႈမီးတူဝ်လဵဝ်ၵူၺ်းၼႃႈ။ ဢၼ်ၼႆႉ သုၼ်ၼမ်ၼမ်။ ထႅင်ႈၵေႃႉၼိုင်ႈ 898889339။ ဢၼ်ၼႆႉၵေႃႈ လီၶႃႈ လီၵူႈတူဝ်ၶႃႈၼႆႉ။ 898889339 ၼႃႈ။ ပႅတ်ႇၼႆႉ ပွင်ႇဝႃႈ ႁတ်းႁၢၼ် လၵ်းလႅမ် လႅတ်းသႅဝ်းၼႃႈ။ ပႅတ်ႇၼႆႉၼႃႈ ပဵၼ်သထေးၼႃႈ။ ပေႃးဝႃႈ 89 ၼႆႉ သမ်ႉမီးပႃႇရမီႇ မီးဢမ်းၼၢတ်ႈၼႃႈ။ 93 ႁဵတ်းသင်ၵေႃႈ ပေႉပိူၼ်ႈၼႃႈ။ 39 ၵေႃႈ ပေႉပိူၼ်ႈ ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်းၼေႃႈ။ လီၶႃႈ လီၶႃႈၼႃႈ လီတင်းသွင်ဢၼ်ၶႃႈ။ ၶႅမ်ႉၵႄႈၶႃႈ။ 946424793 ၼႃႈ။ ဢၼ်ၼႆႉၵေႃႈ လီၶႃႈ။ ၼႆႉၵႃႈၼႃႈ ၼႆႉသူၸဝ်ႈ သုၼ်မၼ်း တွင်ႈတႅမ်ႈၵေႃႈလႆႈၼႃႈ။ သုၼ်မၼ်း လူဝ်ႇတႅမ်ႈဢႃႈ တႅမ်ႈမႃးတူဝ်ၵႃႈၼၼ်ႉ လၢႆလၢႆၵေႃႈ ပေႃးဝႃႈ သုၼ်မၼ်းၼႆႉ ၼိုင်ႈၵေႃႉၵေႃႈ မီးၼိုင်ႈႁူၺ်ႇၼၼ်ႉၼႃႈ။ သုၼ်ၼႃႈ ၼိုင်ႈၵေႃႉမီးၼိုင်ႈႁူၺ်ႇ။ ယႃႇပေတႅမ်ႈဢႃႈ တႅမ်ႈတူဝ်ၵႃႈၼၼ်ႉမၼ်းမႃးၼႃႈ။ တႅမ်ႈတူဝ်ၼပ်ႉ တႅမ်ႈတူဝ်ၼပ်ႉမႃး ထၢမ်ၵႃႈတူဝ်ၼပ်ႉလၢႆလၢႆၵေႃႈ ပေႃးၼႃႈ။ သုၼ်လူဝ်ႇတႅမ်ႈဢႃႈၼႃႈ။ 0653878368 ၼႃႈ။ ဢၼ်ၼႆႉၵေႃႈ လီၶႃႈ။ ပေႃးဝႃႈမီး 878 878 ၼႆႉ ပဵၼ်သထေးၶႃႈ။ မိူဝ်ႈၵိူတ်ႇမႃး ပဵၼ်သထေး။ ပေႃးမၢႆၽူင်းၽႂ် ပေႃးဝႃႈမၢႆၸၢၵ်ႈလၢတ်ႈၽႂ် မီး 878 ဢမ်ႇၼၼ်ၵေႃႈ 828 ၼႃႈ ပဵၼ်သထေးၶႃႈၼႃႈ။ 878 828 ၼႃႈ ပဵၼ်သထေးၼႃႈ ပဵၼ်ၵူၼ်းမီးၼႃႈ။ ပေႃႈမႄႈပီႈၼွင်ႉၶဝ် မၢႆၽူင်းၼႆႉၼႃႈ မၼ်းၵဵဝ်ႇၵပ်းလုၵ်ႈဝၼ်းၶႃႈၼႃႈ၊ မၼ်းၵဵဝ်ႇၵပ်းလုၵ်ႈဝၼ်း၊ မၼ်းလူဝ်ႇလႆႈတူၺ်းပဵၼ်တူဝ်လီ တူဝ်လီၵေႃႈပေႃးၼႃႈ၊ ပေႃးလီၵူႈတူဝ် ပေႃးလီပဵၼ်ၵူႈ ပဵၼ်ၵူႈၵေႃႈပေႃး။ မၼ်းၵဵဝ်ႇၵပ်းလုၵ်ႈဝၼ်းၼႃႈ၊ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ်ၼၼ်ႉ မၼ်းၵဵဝ်ႇ။ တႄႇဝႃႈ ပေႃးသူၸဝ်ႈၶႂ်ႈတူၺ်းဝႃႈ ႁႂ်ႈမႅၼ်ႈမူတ်းမူတ်းၼႆၵေႃႈလႆႈၼႃႈ။ လုင်းသြႃႇၵေႃႈ ပဵၼ်သြႃႇမေႃတူၺ်း၊ တႄႇဝႃႈ လုင်းသြႃႇလၢတ်ႈသူၸဝ်ႈ တွင်းဝႆႉလႄႈ မၼ်းၵဵဝ်ႇၶႃႈ၊ မၼ်းသႅင်ႇသင်တင်းဝၼ်းၵိူတ်ႇၼႃႈ။ မၢႆၽူင်းၼႆႉ ပဵၼ်ႁႅင်းမၼ်းလုၵ်ႉတီႈၵဵဝ်ႇတူႉႁေ လူင်းမႃးၵမ်းလဵဝ်ၶႃႈၼႃႈ။ ႁႅင်းမၼ်းလုၵ်ႉတီႈထၢတ်ႈၵဵဝ်ႇတူႉႁေ လူင်းမႃး၊ မိူၼ်ၼင်ႇႁူင်းႁႆးၼႆႉ လုၵ်ႉၼိူဝ်ၽႃႉလူင်းမႃးၵူၺ်း။ 092619916661။ ဢၼ်ၼႆႉၵေႃႈလီၶႃႈၼႃႈ။ 6 မီးသၢမ်တူဝ်ၵမ်းလဵဝ် သီႇတူဝ်ၵမ်းလဵဝ်။ 092619166661။ ၶႅမ်ႉၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ 0946262064 ၼႃႈ။ ဢဝ်ပႅတ်ႈႁေၼႃႈ၊ ပေႃးဝႃႈမီး 20 ၼႆႉ ဢဝ်ပႅတ်ႈႁေ။ 20 02 ၼႆႉ ငိုၼ်းႁူဝ်ႈ ပဵၼ်ယေႃးၵႃႇၼႃႈ၊ ပဵၼ်ယေႃးၵႃႇ။ 20 02 ၼႆႉ ပဵၼ်ယေႃးၵႃႇ ပဵၼ်ၼိူဝ်ႉငွၵ်ႈ ပဵၼ်တွင်ႉၸဵပ်း ပဵၼ်သႆႈၸဵပ်းၼႃႈ၊ ဢဝ်ပႅတ်ႈႁေ။ 987526943 ဢၼ်ၼႆႉလီၶႃႈ။ 987526943 ဢၼ်ၼႆႉလီၶႃႈၼႃႈ။ 987526943 ၼႃႈ။ ၸိူင်ႉၼႆလႄႈၶႃႈ။ ၵမ်းၼႆႉထႅင်ႈ 6955559 339 ၼႃႇ။ ဢၼ်ၼႆႉၵေႃႈလီၶႃႈ။ 695555 339 ၼႃႇ။ ဢၼ်ၼႆႉလီၶႃႈ လီၶႃႈၼႃႇ။ ၵူၺ်းၵႃႈ ပေႃးႁႃႈၼမ်ၼႆႉ ပဵၼ်ၵူၼ်းၸႂ်လီၼႃႇ။ ပၼ်ပိူၼ်ႈမူတ်းဢႃႉ၊ မီးငိုၼ်းမီးၶမ်း မီးတၢင်းၵိၼ် ပၼ်ပိူၼ်ႈမူတ်းဢႃႉ။ တူဝ်ၸဝ်ႈၵဝ်ႇၼႆႉ ၶၢမ်ႇဢိုပ်းဢဝ်ၼေႃႈ။ ပေႃးမီးႁႃႈၼမ်ၼႆႉ ပၼ်ပိူၼ်ႈမူတ်းဢႃႉၼႃႇ၊ ပၼ်ပိူၼ်ႈၼမ်ၼႃႇ။ ႁႃႈၼႆႉ ၸႂ်လီၼႃႇၶႃႈ။ ထီႇ ၶႂ်ႈပၼ်ပိူၼ်ႈတီႈၼႆႈ၊ ပေႃးႁၼ်ပိူၼ်ႈတုၵ်ႉၶၵေႃႈ ၶႂ်ႈၸွႆႈပိူၼ်ႈၼႆႉၼေႃႈ။ ႁႃႈၼႆႉ ပွင်ႇဝႃႈၸိူင်ႉၼၼ်ၼႃႇ၊ ပေႃးႁၼ်ပိူၼ်ႈတုၵ်ႉၶၼႆႉ ၶႂ်ႈၸွႆႈတီႈၼႆႈ။ 94991 7963 ဢၼ်ၼႆႉလီၶႃႈ၊ ၸွင်ႇမီးငိုၼ်းလႄႈ ၸွင်ႇတၢင်းႁၵ်ႉလီ။ 63 ၼႆႉ တၢင်းႁၵ်ႉလီၶႃႈ၊ 63 ငိုၼ်းၵေႃႈမီး တၢင်းႁၵ်ႉၵေႃႈလီၶႃႈၼႃႇ။ မီးၶႃႈ လီၶႃႈ၊ တၢင်းႁၵ်ႉၵေႃႈလီ ငိုၼ်းၵေႃႈမီးၶႃႈ။ 63 36 ၼႆႉ ပွင်ႇဝႃႈ တၢင်းႁၵ်ႉလီ ငိုၼ်းလီၼႃႇ။ 948 316 377 ၼႃႇ။ လီၶႃႈၼႃႇ။ 3773 ၼႆႉ ၸၢင်ႈၺႃးၵႃးၽႃႇ လူတ်ႉၽႃႇ ၺႃးၽေးၺႃးၾႆး ၾႆးမႆႈၼမ်ႉမႆႈၼႃႇ၊ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇလူၼႃႇ။ 3773 ၼႆႉ ၽေးၼမ်ၼႃႇ၊ ဢဝ်ပႅတ်ႈႁႂ်ႈၼႃႇ။ လီ။ 061 4688 247 ၼႃႇ။ ဢၼ်ၼႆႉပဵၼ်ၵူၼ်းသထေးၼႆႉ။ ပေႃးၽႂ်မီး 824 ၼႆႉၼႃႇ တွင်းဝႆႉလႃႈ၊ 824 428 ၼႆႉပဵၼ်သထေးၼႃႇ။ ဢၼ်ၼႆႉၵေႃႈ ၼႆႉမီးယူႇၼႆႉ 824 8247 ၼႆႉၼႃႇ၊ 824 428 ၼႆႉပဵၼ်သထေး တွင်းဝႆႉလႃႈ။ ขอบคุณครับท่านอาจารย์ ขอให้รวยๆ เฮงๆ ไปด้วยกันครับ ทุกๆ ท่านครับ ขอบคุณครับ เช่นกันครับ ขอบคุณครับ 087 782 2928 လီၶႃႈ လီတႄႉတႄႉၶႃႈ။ 782 ၼႆႉ ပဵၼ်ၵူၼ်းမီးငိုၼ်းၼမ်။ 782 ၼႆႉ မီးငိုၼ်းၼမ်ၼႃႇ။ ၶႅမ်ႉၵႅၼ်ႇၼႆႉ 782 ၵေႃႈလီ 87 ၵေႃႈလီ 78 ၵေႃႈလီ 29 ၵေႃႈလီ 92 ၵေႃႈလီ 28 ၵေႃႈလီၶႃႈ။ လီတႄႉတႄႉၶႃႈၼႃႇ။ လီၶႃႈ။ 942 743 868 8668 ၼႃႇ၊ 8686 ၼႃႇ။ ဢၼ်ၼႆႉၵေႃႈလီၶႃႈ၊ 8686 ၼႆႉၵေႃႈလီဢႃႉ။ 9427 438686 ၼႃႇ။ ၵေႃႈမီး 27၊ ပေႃးမီး 27 ၼႆႉ မၼ်းပေႃးမီးငိုၼ်းၼမ်ၶႃႈၼေႃႈ။ 27 ၼႆႉ မၼ်းပေႃးမီးငိုၼ်းၼမ်ၶႃႈ။ 087 187 276 6776။ ဢူဝ်ႈ ဢၼ်ၼႆႉ ဢမ်ႇလီသေဢိတ်းဢႃႉ။ 18 ၵေႃႈဢမ်ႇလီဢႃႉ၊ 2772 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈလႃႈၼႃႇ။ 6776 ၼႆႉ မူၺ်ႉလူင်ဢႃႉ။ 087 569 7933 ၼႆႉၵေႃႈလီ။ 097 341 5338 ဢၼ်ၼႆႉဢမ်ႇလီၼႃႇ။ 7337 ၼႆႉဢမ်ႇလီ၊ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၶႃႈ။ 7337 ၼႆႉဢမ်ႇလီၶႃႈ။ 094 287 09899 ဢၼ်ၼႆႉမၼ်းမီး 70 ၼႃႇ၊ 70 ၼႆႉဢမ်ႇလီ။ 70 ၼႆႉပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃၼႃႇ၊ ပဵၼ်ၶိုၼ်ႈပဵၼ်ၶႅင် ပဵၼ်တၢႆၽၢၵ်ႇၶႃႈ။ 70 ၼႆႉဢမ်ႇလီၶႃႈ။ 063 461 1557 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ၊ ဢမ်ႇလီၶႃႈ၊ ဢမ်ႇလီၶႃႈ။ ဢၼ်မၼ်းဢမ်ႇလီၵေႃႈဢမ်ႇၸႂ်ႈ၊ မၼ်းမီးငိုၼ်းၼႆႉ မီးငိုၼ်းၶႃႈ၊ ၵၼ်ႇတေႃႇၶႃႈ၊ မၼ်းမီးတူဝ်ငိုၼ်းၶႃႈၼေႃႈ။ ၵေႃႈတေဝႃႈ ၶႂ်ႈၸႂ်ႉၵေႃႈၸႂ်ႉလႆႈၵႄႈ၊ မၼ်းမီးတူဝ်ငိုၼ်းၶႃႈ။ မၼ်းတီႈဢမ်ႇလီၼႆႉမီးယူႇ ၵေႃႈတေမၼ်းဢမ်ႇႁၢႆႉၶႃႈၼႃႇ၊ တေပဵၼ်လူမ်းမႆႈၼႂ်းၶေႃး ပဵၼ်ႁိူၵ်ႇၸဵပ်း ပဵၼ်ၶေႃးၸဵပ်းၼႃႇ ၸိူင်ႉၼၼ်ၼႃႇ။ မိူဝ်ႈၼႆႉ ၵၼ်ႇတေႃႇၶႃႈၼေႃႈ လၢတ်ႈၽိတ်းၵႂႃႇ။ ၵမ်းၼႆႉ ၶိုၼ်းတူၺ်းလီလီၼႃႇ တူၺ်းလီလီ။ 696 666 9956။ ဢၼ်ၼႆႉ ၶႅမ်ႉပႅတ်ႈၼေႃႈ။ 6 ၼႆႉ ပွင်ႇဝႃႈ ၵျေႃႇၸႂ် သိူဝ်းၸႂ်ၼႃႇ။ 6 ၼႆႉ ပဵၼ်ၵူၼ်းမီးငိုၼ်း၊ 6 ၼႆႉ လႆႈငိုၼ်းငၢႆႈ လႆႈငိုၼ်းငၢႆႈ မီးငိုၼ်းၼမ်ၼႃႇ။ 66 ၼႃႇ 666 996 ၼႆႉၼႃႇ။ ၵမ်းၼႆႉ 5665 ၵေႃႈ ပဵၼ်သထေး ပဵၼ်သထေး ပဵၼ်ၵူၼ်းမီး။ ဢၼ်ၼႆႉ ၶႅမ်ႉၶႃႈ။ 063 3387 832 ၼႃႇ။ ဢၼ်ၼႆႉ လႆႈၶႃႈ ၸႂ်ႉလႆႈၶႃႈၼႃႇ။ 842 อะไรอะ ၵူၼ်းပီႈၼွင်ႉ ဢၼ်ၼွၼ်းလိုၵ်ႉ မီးၼမ်ၸႃႉ မိူဝ်ႈၼႆႉ။ ၵူၼ်းၼွၼ်းလိုၵ်ႉ မီးယူႇ 1000 ပၢႆၵွၼ်ႇၼႃႇ၊ မီး 1000 ပၢႆၵွၼ်ႇၼႃႇ။ ၵူၼ်းၶဝ်ႈမႃးတူၺ်းၼႃႇ၊ ၵူၼ်းမႃးတူၺ်း ပွင်ႇဝႃႈ ၵူၼ်းၼွၼ်းလိုၵ်ႉလၢႆလၢႆ မိူဝ်ႈၼႆႉလႄႈၼႃႇ။ 9456818882 ဝႃႈ။ ပေႃးမီး 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ၊ ၺႃးပႅတ်ႉၺႃးလႅၼ်ၼႃႇ 1881 ၼႆႉၼႃႇ။ မၼ်းပႆႇလီၶႃႈ၊ ပေႃးမီး 18 တႄႉ ဢမ်ႇလီ၊ 18 ၵေႃႈဢမ်ႇလီ၊ 81 ၵေႃႈဢမ်ႇလီၶႃႈ။ ပေႃးမီး 18 ၼႆႉ ပွင်ႇၸိူင်ႉႁိုဝ်။ ဢပုမ်ႇမၼ်းၼႆႉ မိူဝ်ႈပၢၼ်ၶဝ်ပဵၼ်ၵူၼ်းၼၼ်ႉၼႃႇ 1881 ၶဝ်ပဵၼ်ၵူၼ်း ၶဝ်ၵႂႃႇလၵ်ႉၵိၼ်ၼမ်ႉၸုမ်းသႅင် ၵႂႃႇလၵ်ႉၵိၼ်ၼမ်ႉၸုမ်းသႅင်ၶႃႈ။ ပေႃးလႆႈၵိၼ်ၼမ်ႉၸုမ်းသႅင်ၼႆႉ မၼ်းတၢႆပွၵ်ႈဢႃႈ၊ ႁဵတ်းသင်ၵေႃႈ ပေႉပိူၼ်ႈမူတ်းဢႃႈ။ မိူင်းၵူၼ်းၵေႃႈပေႉ၊ မိူင်းၽီၵေႃႈပေႉ၊ မိူင်းၼၵႃးၵေႃႈပေႉ၊ ပေႉပိူၼ်ႈမူတ်းဢႃႈ ပေႃးလႆႈၵိၼ်ၼမ်ႉၸုမ်းသႅင်။ မိူဝ်ႈၽွင်းတိုၵ်ႉၵႂႃႇလၵ်ႉၵိၼ်ယူႇၼၼ်ႉၼႃႇ ဢၼ်တူဝ်ၼိုင်ႈၼႆႉ သမ်ႉလၢတ်ႈၶုၼ်သိၵျႃးဝႃႈ ၼႆႉ မၼ်းလၵ်ႉၵိၼ်ၼမ်ႉၸုမ်းသႅင်ဢိူဝ်ႈ ၼႆ။ ၶုၼ်သိၵျႃး ဢဝ်ၶွၼ်ႇၽႃႇၽြမ်ႉၼႆႉ ၵေႃႉဢၼ်လီလၵ်ႉၵိၼ်ၼမ်ႉၸုမ်းသႅင်ၼႆႉ ၶၢင်ပုတ်းၵႂႃႇ ပိူၼ်ႈဝႃႈၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ 1881 ၼႆႉ မၼ်းလီၸႂ်ႉၼႃႇ။ 8 တင်း 1၊ 1 တင်း 8 ၼႆႉ ပဵၼ်ယၢၼ်ႇသူႇၵၼ် တႄႇမိူဝ်ႈၼၼ်ႉ မိူဝ်ႈၵွၼ်ႇမိူဝ်ႈမိုၼ်း။ ပေႃးၽႂ်ၸႂ်ႉ 18 ၼႆႉတႄႉ ၸၢတ်ႈပၢၼ်ၼႆႉ လႆႈႁပ်ႉသိင်ႇၽိတ်း ပိူၼ်ႈဝႃႈၼၼ်ၼႃႇ။ မၼ်းလူၺ်ႈလႄႈ ႁဵတ်းၵၢၼ်ၵႃႈလႂ်ၵေႃႈ ပိူၼ်ႈႁူႉၵျေးၸူးမၼ်း ပိူၼ်ႈသိုဝ်ႈဢမ်ႇယူဝ်းတေႃႇမၼ်း၊ မီးမေးၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇ၊ မီးတႆးၵေႃႉၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇ၊ ၽႂ်ၵေႃႈ ဢမ်ႇယူဝ်းတေႃႇမၼ်းၼႃႇ။ 1881 ၼႆႉၼႃႇ ပိူၼ်ႈသိုဝ်ႈဢမ်ႇယူဝ်းတေႃႇမၼ်းၼႃႇ ၸႂ်ႈၼႂ်းဢပုမ်ႇ ဝႃႈၸိူင်ႉၼၼ်ၼႃႇၼေႃႈ။ ၵေႃႈဝႃႈ မိူဝ်ႈၶဝ်ၵေႃႈ လၵ်ႉၵိၼ်ၼမ်ႉၸုမ်းသႅင်၊ မိူဝ်ႈၶဝ်တိုၵ်ႉၵႂႃႇၵိၼ်ၼမ်ႉၸုမ်းသႅင်ၼၼ်ႉ တူဝ် 8 ၼႆႉ လၵ်ႉၵိၼ်ၼမ်ႉၸုမ်းသႅင်။ ပေႃးလႆႈၵိၼ်ၼမ်ႉၸုမ်းသႅင်သမ်ႉ ပေႉမူတ်းဢႃႈ၊ ၼႂ်းမိူင်းၽီၵေႃႈပေႉ၊ မိူင်းၵူၼ်းၵေႃႈပေႉ၊ မိူင်းၼၵႃးၵေႃႈပေႉ၊ တၢႆၵေႃႈဢမ်ႇတၢႆပွၵ်ႈၼႃႇ။ ပိူဝ်ႈသမ်ႉၵူဝ်ပေႉပိူၼ်ႈမူတ်းဢႃႈ။ ၵမ်းၼႆႉ တူဝ်ၼိုင်ႈၼႆႉ ပဵၼ်တႃဝၼ်းၼႃႇ၊ သမ်ႉၵႂႃႇလၢတ်ႈၶုၼ်သိၵျႃး ၼႆႉ မၼ်းမႃးလၵ်ႉၵိၼ်ၼမ်ႉၸုမ်းသႅင်ဢိူဝ်ႈ ၼႆ။ ၶုၼ်သိၵျႃး ဢဝ်ၶွၼ်ႇၽႃႇလင်ၼႆႉ ၶၢင်ပုတ်းပႅတ်ႈၼႃႇ။ ၵွပ်ႈဝႃႈ 1 တင်း 8 ၼႆႉ ၶဝ်ဢမ်ႇမႅၼ်ႈၵၼ်၊ ၶဝ်ဢမ်ႇမႅၼ်ႈၵၼ် ယႃႇပေၸႂ်ႉၼႃႇ။ 1881 ၼႆႉ ယႃႇပေၸႂ်ႉ၊ မၼ်းဢမ်ႇမႅၼ်ႈၵၼ်ၼႃႇ။ ၵမ်းၼႆႉ မႃးတူၺ်းထႅင်ႈၵေႃႉၶႃႈ။ 0635329919 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈၼႆႉ။ 0635329919 ၼႃႇ လီၶႃႈ။ 0948365177 ဢၼ်ၼႆႉၵေႃႈလီၶႃႈ။ 0933498217 ဢၼ်ၼႆႉတႄႉ မီး 12 ၼႃႇ၊ 1221 ၼႆႉ ပိူၼ်ႈဢမ်ႇႁၵ်ႉၶႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉ၊ ၽႂ်ၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ တပႄးတပၢၼ်းၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ လုၵ်ႈၵေႃႈဢမ်ႇႁၵ်ႉမေး၊ မေးၵေႃႈဢမ်ႇႁၵ်ႉၽူဝ်၊ လုၵ်ႈၵေႃႈဢမ်ႇႁၵ်ႉပေႃႈ၊ ပေႃႈၵေႃႈဢမ်ႇႁၵ်ႉမေး၊ မေးၵေႃႈဢမ်ႇႁၵ်ႉၽူဝ်၊ ၽူဝ်ၵေႃႈဢမ်ႇႁၵ်ႉမေး၊ ပီႈၼွင်ႉၵေႃႈဢမ်ႇႁၵ်ႉၵၼ်၊ ၵူၼ်းယူႇႁိူၼ်းလဵဝ်ၵၼ်ၵေႃႈဢမ်ႇႁၵ်ႉၵၼ်ၶႃႈ။ 1221 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ၊ 1221 ၼႆႉ မၼ်းလီၶႃႈၼေႃႈ၊ ဢဝ်ပႅတ်ႈႁႂ်ႈ။ ပဵၼ်ၵူၼ်းယွင်ႇၶႃႈဝႃႈ၊ 1221 ၼႆႉၼႃႇ ပဵၼ်ၵူၼ်းယွင်ႇ၊ ႁူဝ်ၸႂ်မၼ်းမိူၼ်ၵဝ်ႇ ၵမ်းမဵဝ်း ၵမ်းမဵဝ်းၼႃႇ။ ပေႃးပိူၼ်ႈထၢမ် မိူဝ်ႈၽုၵ်ႈၼႆႉ တွင်းၼႆႉ ၵႂႃႇၸွမ်းႁဝ်းၼႆ ၵႂႃႇ မႃးႁပ်ႉလႄႈၼႆ၊ ပေႃးပိူၼ်ႈမႃးႁပ်ႉၸွမ်း ၵေႃႈဢမ်ႇၵႂႃႇမိူဝ်ႈၼႆႉၼႆ ပိူၼ်ႈႁွင်ႉၵူၼ်းယွင်ႇ။ ၵူၼ်းယွင်ႇ။ ၵႂႃႇထႅင်ႈၵေႃႉၶႃႈ၊ 0914806761 ဢၼ်ၼႆႉ မၼ်းဢမ်ႇလီၶႃႈ၊ ဢမ်ႇလီသေဢိတ်းၶႃႈ။ 6776 ၵေႃႈဢမ်ႇလီ၊ 0660 ၵေႃႈဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼေႃႈ။ 0834599878 ဢူဝ်ႈ ဢၼ်ၼႆႉ ၶႅမ်ႉၸႂ်ႁႄႉ။ 878 ၼႆႉ လုင်းသြႃႇႁၼ်ၵူၼ်းၵေႃႉၸႂ်ႉမႃးၼႆႉ ပဵၼ်သထေး၊ မၼ်းပဵၼ်ပီႈၼွင်ႉတႆးႁဝ်းၼႆႉ မိူဝ်ႈၵူႈပွၵ်ႈၼႆႉ မႃးႁဵတ်းတၢင်းၶၢႆ ၶၢႆၶဝ်ႈၶၢႆၽၵ်းၼႆႉၼႃႇ။ မိူဝ်ႈၵူႈပွၵ်ႈၼႆႉ ၶၢတ်ႈဢဝ်ၵေႃႈ တီႈၼႆႈ ၶၢတ်ႈဢဝ်ပဵၼ်လိူၼ် ပဵၼ်လိူၼ်ဢႃႈ။ 1 လိူၼ်ၵႃႈႁိုဝ် ၵႃႈႁိုဝ်ၼႆ ၸၢႆႇ 1 လိူၼ် 6,000 6,000 ၵေႃႈၸၢႆႇ။ မိူဝ်ႈလဵဝ်ၼႆႉ မၼ်းႁဵတ်းမႃး ၶၢဝ်းတၢင်း 10 ပီပၢႆၼႆႉ မၼ်းသိုဝ်ႉလႆႈမူတ်းဢႃႈ သိုဝ်ႉဢဝ်ပဵၼ်တီႈမၼ်းမူတ်းဢႃႈ။ ႁွပ်ႈတီႈယူႇၼႆႉၼႃႇ ႁွပ်ႈမၼ်းၼႆႉ ႁိူၼ်းဢၼ်မၼ်းၶၢတ်ႈၵေႃႈ ဢမ်ႇလႆႈၶၢတ်ႈဢႃႈ မၼ်းသိုဝ်ႉဢဝ် ဢၼ်ၸမ်ၸမ် တၢင်းၼႃႈမၼ်း တၢင်းၶၢင်ႈမၼ်း တၢင်းလင် သိုဝ်ႉလႆႈမူတ်းဢႃႈ။ 878 ၼႆႉၼႃႇ ပဵၼ်သထေး ၶၢႆၶဝ်ႈၶၢႆၽၵ်းၼႃႇ။ မၼ်းႁဵတ်းၶၢႆ ႁဵတ်းၶဝ်ႈသုၵ်းၽၵ်းသုၵ်းၶၢႆၶႃႈ။ ၵူၼ်းမႃးၵိၼ်ၵေႃႈ မီးတင်းဝၼ်းတင်းဝၼ်းဢႃႈ။ မိူဝ်ႈၵူႈပွၵ်ႈၼႆႉ ၼိူဝ်ႉဝူဝ်းၼႆႉ မၼ်းဢဝ် 50 လူဝ်း 50 လူဝ်းၼႃႇ 1 ဝၼ်း။ တႄႇမိူဝ်ႈလဵဝ်ၼႆႉ မၼ်းဢဝ်မဝ်ပဵၼ်ဝၼ်းၼိုင်ႈတူဝ် ၼိုင်ႈတူဝ်။ 1 ဝၼ်းၼႆႉ တႃႇမၼ်းၼႆႉ လၢၼ်ႉမၼ်းၼႆႉ သဵင်ႈဝၼ်းၼိုင်ႈတူဝ်ဢႃႈ ဝူဝ်းၼႆႉ ၵေႃႈၶၢႆလီၼႃႇၼႃႇ။ မိူင်းထႆးၼႆႉ ပေႃးဝႃႈၶၢႆလီၼႆၵေႃႈ ၶၢႆလီတႄႉ ၵူၼ်းမႃးၵိၼ်ၼမ်ၼႃႇ။ ပဵၼ်မိူင်းလူင်ၼေႃႈ။ ပေႃးပဵၼ်မိူင်းလူင်ၼႆႉ ပဵၼ်ႁႃငိုၼ်းငၢႆႈၶႃႈၼေႃႈ။ ပေႃးၽႂ်မီး 878 ၼႆႉ ၶၢႆၽၵ်းၼႃႇ ႁုင်ၵပ်းၶဝ်ႈၶၢႆ ႁဵတ်းၽၵ်းၶၢႆ ပဵၼ်ၽၵ်းၼိူဝ်ႉမူ ၼိူဝ်ႉဝူဝ်း ၼိူဝ်ႉၵႆႇၼႃႇ။ ၵူၼ်းဢၼ်ၶၢႆလႆႈပဵၼ်သထေးၼႆႉ ပဵၼ်ၵူၼ်းၶၢႆဝူဝ်း ၶၢႆၼိူဝ်ႉဝူဝ်း ၶၢႆလၢပ်ႈ ၶၢႆလၢပ်ႈဝူဝ်းဢႃႈ သႃႇသူမ် သႃႇၶူမ် သႃႇသူမ် ဢႃႇယၢင်ႇၵေႃႈ သႃႇၶူမ် သႃႇသူမ် လၢပ်ႈ လႄႈၵေႃႈ ၸေႃး လႄႈၵေႃႈ ၸေႃးၼိူဝ်ႉလၢႆလၢႆၼႃႇ ၼိူဝ်ႉဝူဝ်းၼႃႇ ၶဝ်ၶၢႆၸိူင်ႉၼၼ်ၼႃႇ ၶဝ်ပဵၼ်သထေးၼႃႇ။ 878 ၼႆႉ ႁၼ်ၵပ်းတႃၼႆႉ ပဵၼ်ပီႈၼွင်ႉၸႂ်ႉ ၸႂ်ႉမႃးၸမ်ၸမ် 20 ပီဢႃႈ ပဵၼ်သထေး ႁိူၼ်းသိုဝ်ႉလႆႈ သူၼ်သိုဝ်ႉလႆႈ ႁိမ်းႁွမ်းသိုဝ်ႉလႆႈမူတ်းၼႃႇ။ ၵေႃႉၼႆႉၵေႃႈမီး 878 ဢၼ်ၼႆႉ 083 459 9878 ၼႃႇ။ ၶႅမ်ႉၸႃႉၼႆႉ။ ထႅင်ႈၵေႃႉၶႃႈၼေႃႈ 099 268 3669 ဢၼ်ၼႆႉလီၶႃႈ။ 094 347 5987 ဢၼ်ၼႆႉၵေႃႈလီၶႃႈ။ 094 575 6355 ဢၼ်ၼႆႉၵေႃႈလီဢႃႈ။ 093 115 72544 ဢၼ်ၼႆႉလႆႈမီး 7227 ၼႆႉ ၽၢၼ်ငိုၼ်းၼႃႇ ယႃႇပေၸႂ်ႉၼႃႇ။ 7227 ၼႆႉ ၽၢၼ်ငိုၼ်း ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ။ 093 မၼ်းထၢမ်ပဵၼ်သွင်ၵမ်းလႄႈၶႃႈ။ ပေႃးသႃႇပေႃးတေႁေႃးသမ်ႉ ပေႃးမီး 72 ၼႆ ဢဝ်ပႅတ်ႈႁႂ်ႈလႃႈၼႃႇ ယႃႇပေၸႂ်ႉ။ လၵ်ႉတႄႉ ၽႄႉၵူၼ်းၵႆႉၸိတ်ႉၼႃႇ။ ႁၵ်ႉတႄႉ ဢမ်ႇပေႉၵေႃႉယူႇၸမ်ၼႆ။ မႅၼ်ႈတႄႉၼႆ လုင်းသြႃႇၵေႃႈဝႃႈၼၼ်ၼႃႇ ႁၵ်ႉတႄႉ ဢမ်ႇပေႉၵေႃႉယူႇၸမ် ႁၵ်ႉတႄႉ ဢမ်ႇပေႉၵေႃႉယူႇၸမ်ၼႃႇ မႅၼ်ႈၵႄႈ။ 062 952 9361 ဢၼ်ၼႆႉလီၶႃႈ။ 094 575 6591 ဢၼ်ၼႆႉၵေႃႈလီၶႃႈ။ 097 835 69564 ဢၼ်ၼႆႉၵေႃႈလီၶႃႈ။ ဢႃးလူဝ်း လီၵျႃႉ။ ဢူဝ်း မိူဝ်ႈၼႆႉ ၵူၼ်းၼွၼ်းလိုၵ်ႉၼမ်ယႂ်ႇ မီး 2000 ဢႃႈ။ ၵူၼ်းၶဝ်ႈမႃးတူၺ်း မီး 2000 ဢႃႈ။ 2000 ၼႆႉ ပိူၼ်ႈႁွင်ႉဝႃႈ 2000 ဢႃႈ။ 2000 2000 2000 ၵေႃႉၼႃႇ။ ၵူၼ်းၼွၼ်းလိုၵ်ႉၼမ်မိူၼ်ၵၼ်ၼေႃႈ။ ႁဝ်းဝႃႈႁဝ်းၼွၼ်းလိုၵ်ႉ ပိူၼ်ႈၵေႃႈသမ်ႉၼွၼ်းလိုၵ်ႉ သူၵေႃႈသမ်ႉၼွၼ်းလိုၵ်ႉၼႃႇ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵေႃႉႁၵ်ႉႁဝ်းၼႃႇ တႆးၵေႃႉႁၵ်ႉတင်းသဵင်ႈၼႃႇ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉၼႃႇ ၼွၼ်းလိုၵ်ႉမိူၼ်ၵၼ်ၼႃႇ ဢုပ်ႇၵၼ်ၼႃႇ 097 835 6964 ဢၼ်ၼႆႉလီၶႃႈၼႃႇ။ 099 350 4859 ၼႃႇ။ မၼ်းမီးသုၼ်ၼေႃႈ၊ ပေႃးမီးသုၼ်ၼႆႉ ပေႃးလီတႄႉတႄႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈမၢႆၽူင်းသုၼ်ၼႆႉ ဢၼ်လီၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးၶႂ်ႈႁႂ်ႈမၢႆၽူင်းလီ သုၼ်မၼ်းလူဝ်ႇမီးတူဝ်လဵဝ်ၵူၺ်းၶႃႈၼႃႇ။ ယႃႇလႆႈယိၼ်းၼႃႇ ၼႃႇ မၢႆၸၢၵ်ႈလၢတ်ႈလီ သုၼ်မၼ်းႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ။ ၵႂႃႇထႅင်ႈၵမ်းၶႃႈ ၵႂႃႇထႅင်ႈၵေႃႉ 082 885 9986 ဢၼ်ၼႆႉၶႅမ်ႉၸႅတ်ႈၼေႃႈ။ 288 ၼၼ်ႉၼႆႉ မီးငိုၼ်းၼႄႈၼွၼ်းဢႃႈ ၵေႃႉၼႆႉ မီးငိုၼ်းတႄႉၼႃႇ။ ၸႂ်ႉၼႆႉ ယႃႇပေယႃႉၼႃႇ ၸႂ်ႉတေႃႇၸူဝ်ႈသၢၵ်ႈသူ ၶႅမ်ႉၼႃႇ လီၼႃႇ။ 081 664 99999 เป็นไงบ้างครับอาจารย์ ไม่เลยครับ ไม่เลยครับ ไม่ดีครับ ไม่ดี 081 လူၼ်ႉၵူင်း လူၼ်ႉႁၵ်းလင်ၼႃႇ ၼႃႇ 081 လူၼ်ႉၵူင်း လူၼ်ႉႁၵ်းလင်။ ပေႃးမီး 81 ၼႆႉ မၼ်းၽၢၼ်ၶႃႈၼေႃႈ မၼ်းၽၢၼ်ၶႃႈ။ 81 18 ไม่ผ่านครับ 094 094-617-9398 ၼႃႇ။ ဢၼ်ၼႆႉလီၶႃႈ လီၶႃႈ။ 094-457-9695 ဢၼ်ၼႆႉၵေႃႈလီၶႃႈၼႃႇ။ ၶႃႈပႂ်ႉတူၺ်း ပေႃႈသြႃႇတူၺ်းပၼ်မၢႆၽူင်းၶႃႈ။ လႄႈ မၢႆၽူင်းသူလႂ်ၼႆႉ 065-778-5887။ လီၶႃႈ လီၶႃႈၼႃႇ။ သပၢႆးၸႂ်ၼႃႇ ၵမ်းၼႆႉ ႁေႃးပၼ်ၼႃႇ။ 5665 ပဵၼ်သထေးၼႃႇ၊ 57 ပဵၼ်ၵူၼ်းလၢတ်ႈၵႂၢမ်းလႅတ်းၼႃႇ၊ 77 ပဵၼ်ၵူၼ်းၵႆႉ၊ 7887 မီးဢမ်းၼၢတ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ 7887 ၼႆႉ မီးဢမ်းၼၢတ်ႈ မီးပႃႇရမီႇ မီးငိုၼ်းၼႃႇ။ 85 ပဵၼ်ၵူၼ်းလၢတ်ႈ လိင်ႉလႅတ်းတၼ်းပိူၼ်ႈၼႃႇ၊ တၼ်းပိူၼ်ႈၵူႈမဵဝ်းဢႃႉ၊ ဝူၼ်ႉတၼ်း လၢတ်ႈတၼ်း ႁဵတ်းတၼ်းၼႃႇ။ 58 ၼႆႉ 88 ၼႃႇ ပဵၼ်သထေးၼႃႇ၊ 8778 ပဵၼ်ၵူၼ်းမီးငိုၼ်း။ ပေႃးၸႂ်ပဵင်းၸႂ် တဵမ်ထူၼ်ႈယဝ်ႉၼႄႇ။ ပေႃးၸႂ်ပဵင်းၸႂ် တဵမ်ထူၼ်ႈယဝ်ႉၶႃႈ။ ပတ်းၼႆႉ မီးၵူၼ်းထုၵ်ႇႁူၺ်သၢမ်ၵေႃႉၼႃႇ။ သဵင်မီးၼႂ်းၶိူင်ႈၼႆႉ ပေႃးၶႂ်ႈထွမ်ႇသဵင်ၵေႃႈလႆႈ ပေႃးၽႂ်ယုမ်ႇ ယွၼ်းထွမ်ႇသဵင်ၵေႃႈလႆႈ။ ၶဝ်ထုၵ်ႇတႄႉၼႃႇ။ ၶဝ်မႃးသိုဝ်ႉဝိူဝ်း ပေႃႈသြႃႇၵႂႃႇၸႂ်ႉ ၶဝ်ထုၵ်ႇႁူၺ်ဝႃႈ။ ၶဝ်ဝႃႈ ႁဝ်းဢမ်ႇထုၵ်ႇၵေႃႈ 2 ပီယဝ်ႉၼႆ ၼႆဝႃႈ။ ပူၼ်ႉမႃး 2 ပီၼႆႉ ႁဝ်းဢမ်ႇထုၵ်ႇ။ ၽိူဝ်ႇႁဝ်းၵႂႃႇသိုဝ်ႉဝိူဝ်း ပေႃႈသြႃႇမႃးၸႂ်ႉ ႁဝ်းသမ်ႉထုၵ်ႇႁူၺ်ၵမ်းလဵဝ်ဢေႃႈ ၼႆဝႃႈ။ တႃႇၵေႃႉလႆႈ 60,000 ၼႃႇ၊ တႃႇၵေႃႉလႆႈ 120,000 ၼႃႇ၊ တႃႇၵေႃႉတႄႉ လႆႈၼမ်ၼႃႇ။ ၼၼ်ႉတႄႉ ဢမ်ႇလၢတ်ႈဢဝ်ၵႂႃႇ လႆႈၼမ်ၼႃႇ ၼေႃႈ။ မၼ်းဝႃႈလႆႈၼမ်ၼႃႇ၊ မၼ်းထုၵ်ႇပဵၼ်ႁႃႈႁူၵ်းတီႈဢႃႉ ၼႃႇ။ ထုၵ်ႇလၢႆတီႈၵေႃႈ လႆႈၼမ်ဢႃႉၼေႃႈ။ 065-489-7899။ ဢဝ် ၽႂ်ၼႆႉ 065-489-7899။ ၶႅမ်ႉၵႄႈၶႃႈ ၶႅမ်ႉၵႄႈၶႃႈၼေႃႈ ၶႅမ်ႉၵႄႈၶႃႈ။ လီၶႃႈ လီၶႃႈ။ 087-788-9337 ၼႃႇ။ ဢၼ်ၼႆႉဢမ်ႇလီ ႁၢၼ်သၢႆလႅင်ၼႃႇ။ ဢၼ်ၼႆႉဢမ်ႇလီၶႃႈ။ မၢႆၽူင်းႁၢၼ်သၢႆလႅင်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 3773 ၼႆႉၼႃႇ။ ၺႃးၵႃးၽႃႇ ၺႃးလူတ်ႉၽႃႇ ၺႃးၽေးၼမ်ၼႃႇ ၽေးၽႆးၼမ်ၼႃႇ တၢင်းဢၼ်တရၢႆးၼႆႉ ၼမ်ၼႃႇၼႃႇ၊ ဢၼ်တရၢႆး ဢၼ်တရၢႆးၼႃႇ ဢၼ်တရၢႆးၼမ်ၼႃႇ၊ မီးၽေးၼမ်ၼႃႇၶႃႈ၊ မီးၶဵၼ်ၼမ်ၼႃႇ၊ ယႃႇပေၸႂ်ႉ။ 3773 ၼႆႉ ပိူၼ်ႈႁၵ်ႉ ပိူၼ်ႈဢႄႇလူ တုၵ်ႉၶ ၼႃႇ တုၵ်ႉၶ ၶၢၼ်ၸႂ်ၼႃႇ၊ ယႃႇပေၸႂ်ႉလႃႈလႃႈလႃႈ။ 3773 ၼႆႉ ယႃႇပေၸႂ်ႉၼႃႇ၊ ဢဝ်ပႅတ်ႈႁႂ်ႈ။ 083-454-1145 ဢၼ်ၼႆႉတႄႉ ၸႂ်ႉလႆႈၶႃႈၼႃႇ၊ ၸႂ်ႉလႆႈၶႃႈ။ 062-456-2385 ဢၼ်ၼႆႉၵေႃႈလီၶႃႈ။ 097 ဢမ်ႇၸႂ်ႈ ၵၼ်ႇတေႃးၶႃႈ။ 094-785-1052 เบอร์นี้เป็นไงบ้างครับ ใช้ประจำครับ โอ้ ใช้ประจำครับ ใช้ประจำครับ หาอีกเบอร์หนึ่งนะ หาอีกเบอร์หนึ่งครับ เอาที่มีศูนย์ตัวเดียวครับ ถ้ามีศูนย์เยอะนะ จะเป็นไมเกรน ปวดหัว สายตาไม่ดีนะ แล้วก็แพ้อากาศ แพ้แสง แพ้อากาศง่าย เป็นหวัดง่ายนะ อันนี้ยังไม่ดี ไม่สมบูรณ์ครับนะ หาอีกเบอร์หนึ่งครับนะ หาใหม่ครับ တူၺ်းထႅင်ႈၵေႃႉၶႃႈ 096-998-8715 ဢၼ်ၼႆႉၵေႃႈ ၶႅမ်ႉၶႃႈ ၶႅမ်ႉၶႃႈ ဢၼ်ၼႆႉ ၶႅမ်ႉဢႃႉ။ 7117 ၼႆႉ မိူင်းပိူၼ်ႈၵျိူၵ်ႈယဝ်ႉၼႃႇ၊ မိူင်းၵျႃႇပၢၼ်ႇၼႆႉ ၵျိူၵ်ႈ 71 ႁႂ်ႈပိူၼ်ႈဢႃႉ၊ မိူင်းသိင်ႇၵႃႇပူဝ်ႇၵေႃႈ ၵျိူၵ်ႈ 71 ၼႃႇ။ 71 ၼႆႉ ပွင်ႇဝႃႈ ၵူၼ်းႁဵတ်းၵၢၼ်ၵျႃႉ လၢတ်ႈတႄႉ ႁဵတ်းတႄႉ ႁဵတ်းၶႅမ်ႉၼႃႇ၊ ႁဵတ်းၵေႃႈၶႅမ်ႉ ႁဵတ်းၵေႃႈႁဵတ်းတႄႉ လၢတ်ႈတႄႉ ႁဵတ်းတႄႉ ပဵၼ်ၵူၼ်းၵျႃႉ 7117 ၼႆႉ။ ပေႃးပဵၼ်မိူင်းထႆးသမ်ႉဝႃႈ 789 ၼႆႉ ၵႄႈလႆႈပိူၼ်ႈၼႃႇ ၼႃႇ။ ပေႃးပဵၼ်မိူင်းၶႄႇသမ်ႉ 168 ၼႆႉ ၵႄႈလႆႈပိူၼ်ႈဢိူဝ်ႈ ၼႃႇ။ တႄႇပေႃးပဵၼ်မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇသမ်ႉဝႃႈ 7117 ၼႆႉ ၵႄႈလႆႈပိူၼ်ႈဢိူဝ်ႈ ၼႃႇ။ မၼ်းပဵၼ်ၸွမ်း ၵူၼ်းႁဝ်းၵေႃႈပႃးၼႃႇ ၵူၼ်းႁဝ်း ၵျိူၵ်ႈၸိူင်ႉႁိုဝ်ၼႆၼၼ်ႉၼေႃႈ။ တႄႇလႄႈမိူင်း တႄႇလႄႈမိူင်း ၵျိူၵ်ႈမိူၼ်ၵၼ်ၼေႃႈ။ မိူင်းလႄႈမိူင်း ၵျိူၵ်ႈမိူၼ်ၵၼ်ၼေႃႈ။ မိူင်းလႄႈမိူင်းၵေႃႈ ရႃႇသီႇဢုတု မေႃႈ လွင်ႈၽူၼ် လွင်ႈလႅတ်ႇ လွင်ႈလူမ်းၵေႃႈ ထႃႈတေဢမ်ႇပေႃးမိူၼ်ၵၼ် ၵေႃႈၵျိူၵ်ႈၵေႃႈဢမ်ႇမိူၼ်ၵၼ်။ မိူင်းၶႄႇၼႆႉ ပေႃးမီး 168 ၼႆႉတႄႉ လီထီႉၼိုင်ႈ လီထီႉၼိုင်ႈၶႃႈ။ မိူင်းထႆးသမ်ႉ ပေႃးမီး 789 ၼႆႉ လီထီႉၼိုင်ႈၼႃႇ။ 0991362205 ၼႃႇ။ ဢၼ်ၼႆႉမၼ်းလႅဝ်ဢႃႉ မၼ်းလႅဝ်တီႈ 20 ၶႃႈ။ 20 02 ၼႆႉ မၼ်းလႅဝ်ဢႃႉ မၼ်းယႃႇပေၸႂ်ႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 0944978496 ဢၼ်ၼႆႉလီၶႃႈ လီၶႃႈ။ ႁၢၼ်သၢႆလႅင် မႃးဢိၵ်ႇလႃႈ လီၶႃႈ ႁၢၼ်သၢႆလႅင်။ ဢၼ်ၼႆႉၵေႃႈမီး 3773 ၶႃႈ။ ပေႃးမီး 3773 ၼႆႉ မၼ်းလီၶႃႈၼႃႇ။ 0877889737 ၼၼ်ႉၼႃႇ။ ပေႃးမီး 3773 ၼႆႉ ပိူၼ်ႈၸႂ်ႉလႃးလႃး။ 3773 မီးၽေးၼမ်ၼႃႇ ဢၼ်တရၢႆးၼႃႇ။ ၺႃးၵႃးၽႃႇ လူတ်ႉၽႃႇၼႃႇ ၺႃးၼမ်ႉမႆႈ ၺႃးၾႆးမႆႈၼႃႇ ပိူၼ်ႈႁၵ်ႉ ပိူၼ်ႈဢဵတ်းလူၼႃႇ တုၵ်ႉၶၶၢၼ်ၸႂ်။ 3773 ၼႆႉၼႃႇ ဢဝ်ပႅတ်ႈႁႂ်ႈ။ 0949151283 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ ယွတ်ႈတၢဝ်းၼႃႇ မၼ်းမီး 12 ဢႃႇ 1221 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယွတ်ႈတၢဝ်း 1221 မႆႈလီၶႃႈ ၵူၼ်းပဵၼ်ၶႃႈ ပဵၼ်မႂ်ႇႁႃမႂ်ႇၶႃႈ။ 0949328396 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ขอบพระคุณครับ อาจารย์ ขอบคุณครับ 0991534825 ၼႆႉလီၶႃႈ လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ 0945756559 1 ဢၼ်ၼႆႉၵေႃႈလီၶႃႈ။ 0945756355 ဢၼ်ၼႆႉၵေႃႈလီၶႃႈၼႃႇ လီၶႃႈ လီၶႃႈ ၸႂ်ႉလႆႈတင်းသွင်ဢၼ်ၶႃႈၼေႃႈ။ 0993911966 ၼႃႇ ၶႅမ်ႉၵႄႈၼႃႇ ၶႅမ်ႉၵႄႈ ၸႂ်ႉလႆႈၶႃႈ။ 923350077006 ဢဝ်ၼႆႉ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈၼႃႇ။ 70 07 ၼႆႉ ပဵၼ်ဢမၽိုၵ်း ဢမၽၢတ်ႈၼႃႇ တၢႆၶႅင် ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃ ပဵၼ်မူၺ်ႈ ပဵၼ်ၵူၼ်ႉ ပဵၼ်ၶိုၼ်ႈ လႆႈပိပ်ႇ လႆႈၼူတ်ႈၼႃႇ။ 7007 ၼႆႉ ပဵၼ်ယေႃးၵႃႇ။ 0660 ၵေႃႈ ပိူၼ်ႈႁၵ်ႉႁဝ်း ပိူၼ်ႈဢဵတ်းလူႁဝ်း ပိူၼ်ႈဢမ်ႇၼပ်ႉထိုဝ်ႁဝ်းၼႃႇ။ 06 ၼႆႉ ပိူၼ်ႈဢမ်ႇၼပ်ႉထိုဝ်ႁဝ်း ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇၶႃႈၼေႃႈ။ 834 ဢမ်ႇၸႂ်ႈ ၵၼ်ႇတေႃးၶႃႈ။ 0834564151။ ပိူင်ၵေႃႈၼႆႉၵေႃႈ ၶႅမ်ႉၵျၢင်ႉၵေႃႈ တႄႉမၼ်းတူဝ်လဵၵ်ႉလၢႆလၢႆၵူၺ်းၼေႃႈ။ ၸႂ်ႈလႃႈ ၸႂ်ႈလႆႈယူႇၼႃႇ။ 0834564151 ဝႃႈ ၶႅမ်ႉၵျၢင်ႉ လီၵျၢင်ႉၶႃႈ။ လႆႈၶႃႈ ၸႂ်ႈလႆႈၶႃႈ။ 0947066714 ဢၼ်ၼၼ်ႉဢမ်ႇလီ၊ 7007 ၵေႃႈဢမ်ႇလီ၊ 0660 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈႁႂ်ႈၼေႃႈ။ 0873663518 ဢၼ်ၼႆႉမၼ်းဢမ်ႇလီ၊ 7337 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 0143965328 ဢၼ်ၼႆႉၵေႃႈ 0143965328 ဢၼ်ၼၼ်ႉလီၶႃႈ လီၶႃႈ။ ႁၢဝ် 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 ၼႃႇ မိူင်းၶႄႇၼႆႉ ႁွင်ႉဝႃႈ ႁၢဝ် ၼႃႇ ႁၢဝ်တူဝ်တူဝ် ၼႃႇ ႁၢဝ်ၼႆႉ ပွင်ႇဝႃႈလီဢႃႇ ၵႂၢမ်းၶႄႇၼႆႉၼေႃႈ။ မီးလိၵ်ႈၶႄႇ ၶဝ်ၵေႃႈဝၢတ်ႈၵႂၢမ်းၶႄႇၼၼ်ႉၼႃႇ ၼေႃႈ။ 0892263355 ၼႆႉ ဢၼ်ၼႆႉလီၶႃႈ ၼႆႉလီတႄႉ ဢၼ်ၼႆႉတႄႉ။ ဢၼ်ၼႆႉသမ်ႉ 0990590096 ၼႃႇ လူဝ်ႇ လူဝ်ႇ သုၼ်ၼမ်ၵႅၼ်ႇၼေႃႈ။ သုၼ်ၼမ်ၵႅၼ်ႇ ပေႃးမီးငိုၼ်းၼမ်မႃးၵေႃႈ သိုဝ်ႉထႅင်ႈဢၼ်မႂ်ႇမႂ်ႇၼႃႇ။ ဢၼ်ၼႆႉသုၼ်ၼမ်ၼႃႇ။ 0876563180 ဢၼ်ၼႆႉတႄႉ မၼ်းလူႉဢဝ် မၼ်းလႅဝ်ဢႃႉ မၼ်းၵႂႃႇလႆႈထႅင်ႈဢဝ်ၶႃႈ။ 7667 ၼႆႉၵေႃႈဢမ်ႇလီ၊ 3113 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ၊ 8008 ၵေႃႈဢမ်ႇလီၶႃႈ ဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈဢႃႉ ဢမ်ႇလႆႈ။ 088 ၼေႃႈ 0889925947 ဢၼ်ၼႆႉလီၶႃႈ။ 0993916785 ၼႃႇ ၼၼ်ႉဢမ်ႇလႆႈ။ ဢၼ်ၼႆႉ 6776 ၼႆႉ ဢမ်ႇလႆႈလႃႈလႃႈၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ မႂ်ႇသုင်ၶႃႈ 0990930941 မီး 30 ၼႃႇ ပေႃးမီး 30 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ။ 3003 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 01139693542 ဢၼ်ၼႆႉၵေႃႈလီၶႃႈ ဢၼ်ၼႆႉၵေႃႈလီၼႃႇ။ ပီႈၼွင်ႉဢၼ်မီးတူဝ်လိၵ်ႈၶႄႇၼႆႉ လီဢႃႉဝႃႈ ၼႆႉလီဢႃႉ။ 0113969542 ၼႃႇ လီၶႃႈ လီ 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 လီၼႃႇ ႁၢဝ်ႈ ႁၢဝ်ႈ ႁၢဝ်ႈၼႃႇ ႁၢဝ်ႈ ႁၢဝ်ႈတူဝ်တူဝ်။ ၵမ်းၼႆႉႁမ်ႉ 062512635 ၼႃႇ ပေႃးမီး 1221 ၼႆႉ ပိူၼ်ႈႁၵ်ႉ တၢင်းႁၵ်ႉဢမ်ႇလီ ဢၼ်ၼႆႉပႅတ်ႈႁႂ်ႈ။ 0628957566 ဢၼ်ၼႆႉလီယူႇၶႃႈ။ 0873636690 ဢၼ်ၼႆႉမီး 73 ၼႃႇ မီး 73 37 ၼႆႉဢမ်ႇလီ။ 0805006583 ႁိူဝ်ႉ သမ်ႉပေႃးလႆႈၸူဝ်ႈမွင်းဢေႃႈ ၶၢဝ်းယၢမ်းတဵမ် 1 ၸူဝ်ႈမွင်းယဝ်ႉၶႃႈ ပေႃႈမႄႈပီႈၼွင်ႉၶႃႈ။ တႆးၶေႃႈႁၵ်ႉၵူႈၵေႃႉ ပီႈၼွင်ႉႁၵ်ႉၵူႈၵေႃႉ တီႈႁၵ်ႉလႄႈၼပ်ႉထိုဝ်ၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ယူႇလီၵိၼ်ဝၢၼ် ၽေးၵၢင်ႉယၢၼ်ၵၢင်ႉၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ဝၼ်းၽုၵ်ႈဝၼ်းႁိုဝ်း ပေႃးတၼ်းမီးၶၢဝ်းယၢမ်း တေမႃးဢုပ်ႇၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ထၢမ်မႃးထႅင်ႈၵေႃႉၼေႃႈ။ 0844069233 ၼႃႇ မၼ်းဢမ်ႇလီၶႃႈ။ 0660 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈၶႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။